မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ႁုၼ်ႇႁၢင်ႈၸဝ်ႈၼၢင်းလွတ်ႈလႅဝ်းသဝ်းၶေႃ ႁၵ်းၵူၼ်ႈပင်းၵွႆၵႂႃႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူမ်းလဵင်ႉလူင်ႁၢဝ်ႈႁႅင်းလႄႈ ႁဵတ်းႁႂ်ႈႁုၼ်ႇႁၢင်ႈၸဝ်ႈၼၢင်းလွတ်ႈလႅဝ်းသဝ်းၶေႃ ႁၢင်ႈမိူၼ်ၼေႃႈ ဢၼ်မီးဝႆႉယူႇတီႈမိူင်းပရႃႇၸီးလ်ၼၼ်ႉၼႆ ႁၵ်းလူမ်ႉၵွႆၵႂႃႇၼႆၶႃႈဢေႃႈ။ ႁုၼ်ႇႁၢင်ႈၼႆႉ တၢင်းသုင်ၵေႃႈတေမီးယူႇ 24 မဵတ်ႉၶႃႈ။ မီးဝႆႉယူႇတီႈပိုၼ်ႉတီႈၵိုတ်းလူတ်ႉၵႃး တီႈသႅင်ႇယႂ်ႇလူင် ဢၼ်မီးၸိုဝ်ႈဝႃႈ ႁႃႈဝၼ်း မီးဝႆႉတီႈၼႂ်းဝဵင်းၵဝႃႇဢီးပႃး ၸႄႈမိူင်း ရီႇဢူဝ်ႇၵရၢၼ်ႇတေး တူးသုၼ်း တၢင်းပွတ်းတွၼ်ႈတႂ်ႈၶွင်မိူင်းပရႃႇၸီးလ်။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းၸၼ် ဝၼ်းထီႉ 15 တီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ မိူဝ်ႈၽွင်းၼင်ႇၼၼ်ၼႆႉၼႆ တၢင်းပွတ်းတွၼ်ႈတႂ်ႈၶွင်မိူင်းပရႃႇၸီးလ်ၼႆႉၵေႃႈ လူမ်းလဵင်ႉလူင်ၶဝ် ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပိုၼ်ၽၢဝ်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ၾၢင်ႉသတိၵၼ်ၼႆၶႃႈဢေႃႈ။ ဢိင်ၼိူဝ်ႁုၼ်ႇႁၢင်ႈႁၵ်းလူမ်ႉၵူၼ်ႈပင်းၵႂႃႇၼၼ်ႉ ဢမ်ႇမီးၽူႈလႂ်ၽႂ်လႆႈႁပ်ႉမၢတ်ႇၸဵပ်းၼႆၶႃႈ။ ႁုၼ်ႇႁၢင်ႈဢၼ်ၼႆႉၵေႃႈ တေလႆႈဝႃႈပဵၼ်ၽၢင်ႁၢင်ႈၶွင်သႅင်ႇႁၢၼ်ႉဢၼ်ၼႆႉၼႆၶႃႈၼေႃႈ။ ပိုၼ်ႉတီႈဢၼ်မီးသႅင်ႇႁၢၼ်ႉၶဝ်ၼၼ်ႉ ၶဝ်ၼႆႉၵေႃႈ တေႁဵတ်းႁုၼ်ႇႁၢင်ႈဢၼ်ၼႆႉဝႆႉပႃး ႁဵတ်းၸိူင်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ဢွၵ်ႇမႃးလၢတ်ႈဝႃႈ မိူဝ်ႈၵေႃႇသၢင်ႈ ဢမ်ႇဝႃႈတေပဵၼ်လွၵ်းလၢႆးၵေႃႇသၢင်ႈ လွင်ႈထႅၵ်ႉၼိၵ်ႉ ၵူႈသမ်ႇသႅၼ်းပိူင်ၼၼ်ႉ ႁဵတ်းၸွမ်းၶၵ်ႉၸွမ်းတွၼ်ႈလႄႈ မီးၽူႈလူင်ႉလႅၼ်ႇ ၵဵဝ်ႇၵပ်းလွင်ႈၵၢၼ်ၵေႃႇသၢင်ႈၶဝ်ၼၼ်ႉၼႆႉ ပိူၼ်ႈၵေႃႈႁပ်ႉႁွင်းပၼ်ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ႁဵတ်းသင်လႄႈ သမ်ႉပဵၼ်ၵႂႃႇၸိူင်ႉၼႆၼႆၼၼ်ႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉ တေႁႃလွင်ႈႁႃတၢင်းမၼ်း သိုပ်ႇၵႂႃႇဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ PPTV HD 36 ဢွၵ်ႇဝႆႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ လူမ်းလူင်ႁႅင်းၼႃႇၼႆၶႃႈ ပီႈၼွင်ႉၶႃႈ။ ႁုၼ်ႇႁၢင်ႈၸဝ်ႈၼၢင်းလွတ်ႈလႅဝ်းသဝ်းၶေႃၼႆၼေႃႈ တၢင်းထႆးတႄႉ တေႁွင်ႉဝႃႈ เทพีเสรีภาพ ၼႆၶႃႈၼႃႇ။ ဢေႃႈ ၵႂၢမ်းတႆးႁဝ်းတႄႉၵေႃႈ ၶႃႈၵေႃႈၶိုၼ်းပိၼ်ႇႁဵတ်းၸိူင်ႉၼၼ်ၼႆၶႃႈၼေႃႈ။ ပီႈၼွင်ႉၶႃႈ သင်ဝႃႈၶႂ်ႈၽိူမ်ႉထႅမ်ၶေႃႈမုၼ်းၼႆၵေႃႈ ၽိူမ်ႉထႅမ်မႃးလႆႈၼႆၶႃႈ။ မိူဝ်ႈၵႆႈၼႆႉၶႃႈၵေႃႈ ၵႂႃႇႁႃတူၺ်းၶႃႈၼေႃႈ ၶေႃႈၵႂၢမ်းဢၼ်ဝႃႈ เทพี ၼႆၼၼ်ႉ ပေႃးဝႃႈပဵၼ်ပႃႇလိၼႆၵေႃႈ ပဵၼ် เทวี ၼႆၶႃႈဝႃႈၼေႃႈ။ เทวี ၼႆ ပေႃးဝႃႈႁဝ်းႁွင်ႉၸဝ်ႈၼၢင်းၼႆၵေႃႈ ဢမ်ႇၽိတ်းၶႃႈၼေႃႈ။ เสรีภาพ ၼႆၵေႃႈ လွတ်ႈလႅဝ်းသဝ်းၶေႃၼႆၶႃႈဢေႃႈ။ ဢၼ်ၼၼ်ႉတႄႉၵေႃႈ ပဵၼ်ႁုၼ်ႇႁၢင်ႈမိူၼ်ၼၼ်ႉၼႃႇၼေႃႈ တီႈဢၼ်ပိူၼ်ႈႁဵတ်းဝႆႉ ႁဵတ်းၸိူင်ႉၼႆ။ ႁုၼ်ႇႁၢင်ႈဢၼ်တႄႉတႄႉၵေႃႈ မီးဝႆႉတီႈ ၼိဝ်းယွၵ်ႉၼႆၶႃႈဢေႃႈ။ ပဵၼ်ၽၢင်ႁၢင်ႈၶွင်မိူင်းဢမေႇရိၵႃးၼႆၶႃႈဢေႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။